မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇၼွၵ်ႈမိူင်း ၵဵဝ်ႇၶွင်ႈၼႂ်းလွင်ႈ ပၢင်ၵုမ်ဢႃႇသီႇယၼ်ႇၶႃႈၼေႃႈ။ တီႈၼႆႈၼႆႉၵေႃႈ လႆႈဝႃႈ ပဵၼ်ပၢင်ၵုမ်ဢၼ်တီႈ ၸၢတ်ႈၸိုင်ႈလုမ်ႈၾႃႉၶဝ် သူၼ်ၸႂ်တႄႉတႄႉဝႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်ပၢင်ၵုမ် ဢၼ်တေႁဵတ်းႁႂ်ႈ မိူင်းၵမ်ႇပူးၶျႃး လႄႈ မိူင်းထႆး ႁႂ်ႈပေႃးမီးလွင်ႈၵိုတ်းပၢင်တိုၵ်းၵၼ်ၵႂႃႇ ၶၢဝ်းယၢဝ်း ယဝ်ႉၵေႃႈ ႁႂ်ႈပေႃးၸၢင်ႈၶိုၼ်း ႁူမ်ႈမိုဝ်းၵၼ်သေ ပိုတ်ႇသဵၼ်ႈတၢင်းၵၢၼ်ၵႃႉၶၢႆၶႃႈၼေႃႈ။ တီႈၼၼ်ႈၼႆႉၵေႃႈ တီႈမၼ်းႁဵတ်းႁႂ်ႈ လုမ်ႈၾႃႉႁဝ်းၶဝ် သူၼ်ၸႂ်လၢႆလၢႆမိူင်းၼႆႉၵေႃႈ မၼ်းၵဵဝ်ႇၶွင်ႈၼႂ်းလွင်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵေႃႈတေမႃးတီႈမိူင်းမႃႇလေးသျႃးၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 26 တေပဵၼ်ပၢင်ၵုမ်ဢႃႇသီႇယၼ်ႇ ဢၼ်ဝႃႈ ဢီႇပႃႇႁိမ် ပဵၼ်ၽူႈၼမ်းၸိုင်ႈဝႆႉၶႃႈၼေႃႈ။ ဢႃႇသီႇယၼ်ႇၼႆႉ မၼ်းတေမီးယူႇ 10 မိူင်းၼႆႉ 11 မိူင်း ပႃးတီႇမေႃႇလႅတ်ႉသတႄႉၶႃႈၼေႃႈ။ ၼႂ်း 11 မိူင်းၼႆႉၼႆႉ 1 ပီၼႆႉ ၼိုင်ႈပွၵ်ႈ ၶဝ်တေပိၼ်ႇပၢႆႇလႅၵ်ႈလၢႆႈၸွမ် ၶဝ်တေပိၼ်ႇပၢႆႇလႅၵ်ႈလၢႆႈ ၽူႈၼမ်းၸိုင်ႈ ဢၼ်ႁွင်ႉဝႃႈ ပရထၢၼ်ဢႃႇသီႇယၼ်ႇၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈဝႃႈပဵၼ် ဢၼ်ဝႃႈ ဢီႇပႃႇႁိမ် ပဵၼ်ၸွမ်ၽွင်းလူင်မိူင်းမႃႇလေးသျႃး ပဵၼ်ၽူႈၼမ်းၸိုင်ႈဝႆႉ။ ၵမ်းၼႆႉ ၸွမ်ၽွင်းလူင်မိူင်းမႃႇလေးသျႃးၵေႃႈ ၽိတ်ႈမွၵ်ႇပႃး ၸွမ်ၸိုင်ႈ တူဝ်ႇၼႄႇထရမ်ႉၶႃႈၼေႃႈ။ ယဝ်ႉၵေႃႈ ပႃးတင်းမိူင်းၶႄႇၶဝ်ၵေႃႈ သူင်ႇ ၸွမ်ၽွင်းလူင်မိူင်းၶႄႇမႃးၶႃႈၼေႃႈ။ ၵူၺ်းၵႃႈ သီႇၸိၼ်ႈၽိင်တႄႉ ဢမ်ႇလႆႈမႃး သမ်ႉမႃးဢၼ်ပဵၼ်ၸွမ်ၽွင်းလူင် ႁွင်ႉဝႃႈ ၼႃးယူၵ်ႉၼၼ်ႉၶႃႈၼေႃႈ။ တီႈၼႆႈၵေႃႈ တေပဵၼ်ပၢင်ၵုမ်ၵၼ်မိူဝ်ႈၼႆႉၶႃႈၼေႃႈ။ ၼႂ်းၼၼ်ႉၼႆႉၵေႃႈ လွင်ႈ ဢၼ်ပဵၼ်လွင်ႈယႂ်ႇမၼ်းၼႆႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ မိူဝ်ႈယၢမ်းဢၼ် ၸွမ်ၸိုင်ႈ တူဝ်ႇၼႄႇထရမ်ႉ ၶိုၼ်ႈႁွတ်ႈထိုင်မိူင်းမႃႇလေးသျႃးၼၼ်ႉ ႁွတ်ႈထိုင်ၶၢဝ်းယၢမ်းလႂ်ၵေႃႈ တေလူင်းလၢႆးမိုဝ်းမၵ်းမၼ်ႈ ႁႂ်ႈမိူင်းထႆးလႄႈ မိူင်းၵမ်ႇပူးၶျႃး ၵိုတ်းတိုၵ်းတေႃႇၵၼ်လႆႈၶၢဝ်းယၢဝ်းၼႆၶႃႈၼေႃႈ။ ယဝ်ႉၵေႃႈ မိူင်းထႆးလႄႈ မိူင်းၵမ်ႇပူးၶျႃးၵေႃႈ ဢုပ်ႇၵၼ်ဝႆႉလူင်ႈၼႃႈလၢႆဝၼ်းယဝ်ႉ တွၼ်ႈတႃႇတေ မီးလွင်ႈၵိုတ်းတိုၵ်းၵၼ် ၵူၺ်းၵႃႈ မၼ်းဢမ်ႇတူၵ်းလူင်းလႆႈၸႂ်ၵၼ်လႆႈ ယွၼ်ႉပိူဝ်ႈတၢင်းႁၼ်ထိုင်ဢမ်ႇမိူၼ်ၵၼ်ၶႃႈၼေႃႈ။ တၢင်းၽၢႆႇမိူင်းထႆး ၶဝ်တႄႉၵေႃႈ တုၵ်းယွၼ်းႁႂ်ႈထွႆ ၶိူင်ႈၵွင်ႈလူင် တင်းသွင်ၽၢႆႇ တီႈဢဝ်မႃးငႃၵၼ်ဝႆႉယူႇၼၼ်ႉ ႁႂ်ႈထွႆဢွၵ်ႇ။ ယဝ်ႉၵေႃႈ ဢၼ်ပဵၼ်ၵႅင်ႉၶေႃးသဵၼ်ႇတိူဝ်ႇ မိူၼ်ၸိူင်ႉၼင်ႇ ၶုၼ်ရူမ်းၶႃႈၼေႃႈ ဢၼ်ပဵၼ်ၽၢႆႇသၢၼ်ၶတ်း ၵူၺ်းၵႃႈဝႃႈ ပဵၼ်ၽၢႆႇၶႂၢမ်းမၼ်ႈၶူင်ၶွင်မိူင်းထႆး ၽၢႆႇလွင်ႈမၼ်ႈၶိုမ်းၶွင်မိူင်းထႆးၼၼ်ႉၼႆႉ ၵေႃႈတုၵ်းယွၼ်းႁႂ်ႈ ၸၢတ်ႈၸိုင်ႈလုမ်ႈၾႃႉၼႆႉ ၶဝ်ႈမႃးၵႄႈၶႆ ယဝ်ႉၵေႃႈ ႁႂ်ႈႁူမ်ႈမိုဝ်းၵၼ်သေလႄႈ ၽဵဝ်ႈသိမ်းလႆႈ မိူၼ်ၸိူင်ႉၼင်ႇ ၶဝ်ႈသိမ်းၼႂ်းတၢင်ႇမိူင်းလႆႈၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ တီႈဢၼ်ၶုၼ်ရူမ်းၶဝ်ယုၵ်ႉမိုဝ်း တုၵ်းယွၼ်းႁႂ်ႈၼႂ်းပၢင်ၵုမ်လူင် ၸၢတ်ႈၸိုင်ႈလုမ်ႈၾႃႉၼၼ်ႉၼႆႉ ႁႂ်ႈႁူမ်ႈမိုဝ်းၵၼ်ၵူႈမိူင်းမိူင်းသေ ၵႄႈၶႆပၼ်ႁႃၵႅင်ႉၶေႃးသဵၼ်ႇတိူဝ်ႇၼႆႉ တေမီးယူႇ 60 မိူင်းၼႆႉ ၵမ်ႉထႅမ်ဝႆႉၶႃႈၼေႃႈ။ 60 မိူင်းၼႆႉ ၵမ်ႉထႅမ်ဝႆႉ။ မိူဝ်ႈတၢင်းၼႆႉၵေႃႈ မၼ်းတေပဵၼ်ဢမေႇရိၵၢၼ်ႇ ယဝ်ႉၵေႃႈ ဢင်းၵိတ်ႉ ႁူမ်ႈမိုဝ်းၵၼ် ယဝ်ႉၵေႃႈ ယိုတ်းဝႆႉငိုၼ်း ၵႅင်ႉၶေႃးသဵၼ်ႇတိူဝ်ႇ ဢၼ်ယူႇဝႆႉၼႂ်းမိူင်းၵမ်ႇပူးၶျႃးၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵဝ်းလီတႂ်ႈ သူင်ႇတမ်းရူတ်ႇၶဝ်ႈမႃး သူင်ႇယႄးၶဝ်ၶဝ်ႈမႃး မႃးၺွပ်း ၵႅင်ႉၶေႃးသဵၼ်ႇတိူဝ်ႇ တီႈၼႂ်းၵၢင်မိူင်းလူင် ၵုင်ၽၼွမ်းပဵၼ်း မိူင်းလူင်ၵမ်ႇပူးၶျႃးၼႆႉ ဢၼ်ၼၼ်ႉၵေႃႈ ႁဵတ်းႁႂ်ႈပဵၼ်ဢၼ်လိုဝ်းလင်ၵႂႃႇ။ ၵမ်းၼႆႉ တၢင်းၽၢႆႇထႆးၵေႃႈ ဢဝ်ၸွမ်းငဝ်းလၢႆးမၼ်းသေလႄႈ တႃႇတေႁူမ်ႈမိုဝ်းၵၼ် မိူၼ်ၸိူင်ႉၼင်ႇ ၶုၼ်ရူမ်း မိူၼ်ၸိူင်ႉၶဝ်ဝႃႈမိူၼ်ၵၼ်ၶႃႈၼေႃႈ။ ၶုၼ်ရူမ်းၼႆႉၵေႃႈ ယိုၼ်ႈတၢင်ႇလၢတ်ႈၼႂ်းပၢင်ၵုမ် UN ႁႂ်ႈၵူႈမိူင်းမိူင်း ပၼ်ၾႆးၶဵဝ် ယဝ်ႉၵေႃႈ ႁူမ်ႈမိုဝ်းၵၼ် ႁႂ်ႈလႆႈၸၢင်ႈၽဵဝ်ႈသိမ်းလႆႈ ၼႂ်းတၢင်ႇမိူင်း မၢႆထိုင်ဝႃႈ ယူႇ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ယူႇၼႂ်းမိူင်းလႂ်ၵေႃႈ ႁႂ်ႈတမ်းရူတ်ႇၼၼ်ႉ လၢႆလၢႆမိူင်း ႁူမ်ႈၵၼ်သေ ၶဝ်ႈၵႂၢတ်ႇလၢင်ႉ ၽဵဝ်ႈသိမ်းၼၼ်ႉၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈ မီးလွင်ႈၵမ်ႉထႅမ်မိူင်းထႆးၵႂႃႇ ယဝ်ႉၵေႃႈ ႁဵတ်းႁႂ်ႈ လၢႆလၢႆမိူင်းၵေႃႈ ႁႂ်ႈႁူႉၸၵ်းမိူင်းထႆးၼမ်မႃး ယဝ်ႉၵေႃႈ မိူင်းထႆးၵေႃႈ လႆႈၸိုဝ်ႈသဵင်လီ။ မိူၼ်ၸိူင်ႉၼင်ႇ ၶုၼ်ရူမ်းၵေႃႉတၢင်ႇယိုၼ်ႈၼႆႉၵေႃႈ လႆႈသူးၵႂႃႇၶႃႈၼေႃႈ။ လႆႈ ၶဝ်ဝႃႈပဵၼ်ၵူၼ်းဢၼ် ႁဵတ်းႁႂ်ႈလုမ်ႈၾႃႉသူၼ်ၸႂ်မိူင်းထႆးသေဢမ်ႇၵႃးၼႆႉ ပဵၼ်ၵူၼ်းဢၼ်ႁဵတ်းႁႂ်ႈ မိူင်းထႆးၼႆႉ လႆႈတၢင်ႇလၢတ်ႈလွင်ႈ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉသေ ႁဵတ်းႁႂ်ႈလၢႆလၢႆမိူင်းယွမ်းႁပ်ႉၵႂႃႇၼႆႉ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ၸိုဝ်ႈသဵင်လီ တွၼ်ႈတႃႇၼႂ်းမိူင်းထႆး ၶုၼ်ရူမ်းၵေႃႈ လႆႈတၢင်းယုၵ်ႉယွင်ႈၵႂႃႇၶႃႈၼေႃႈ။ ၵမ်းၼႆႉ ၵဵဝ်ႇၶွင်ႈလႄႈ လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉၼႆႉ မၼ်းမႃး မၼ်းသမ်ႉမႃးၵဵဝ်ႇၵၢၼ်မိူင်းၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶဝ် ႁုၼ်းမၼ်းၼဵတ်ႉၶဝ်ၼေႃႈ ၶႃသွင်ၵေႃႉပေႃႈလုၵ်ႈၵေႃႈ ၼႅတ်ႈဢဝ်တိုဝ်ႉတၢင်းၶၢဝ်းယၢမ်းၼႆႉ ၼႅတ်ႈဢဝ်တိုဝ်ႉတၢင်းၶၢဝ်းယၢမ်းၼႆႉသေလႄႈ လႆႈမီးလွင်ႈတူၵ်းလူင်း လႆႈၸႂ်ၵၼ်တင်းၽၢႆႇထႆးလၢႆလွင်ႈၶႃႈၼေႃႈ။ မိူဝ်ႈၸႃႉမၼ်းတႄႉၵေႃႈ ထဵင်ၵၼ်မႃးလၢႆဝၼ်းယဝ်ႉ မၼ်းဢမ်ႇတူၵ်းလူင်းၵၼ်လႆႈ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ပေႃးဝႃႈႁဝ်းၵႂႃႇထိုင်မိူဝ်ႈလႂ် တီႈမိူင်းမႃႇလေးသျႃးၼႆႉ ႁဝ်းၵေႃႈတေလူင်းလၢႆးမိုဝ်းတင်း ႁဵတ်းႁႂ်ႈမိူင်းထႆးလႄႈ ၵမ်ႇပူးၶျႃးၼၼ်ႉ ၵိုတ်းတိုၵ်းၵၼ်ၵႂႃႇလႆႈ ၶၢဝ်းယၢဝ်းၼၼ်ႉၶႃႈၼေႃႈ ပဵၼ်လွင်ႈမၼ်ႈၵိုမ်းတင်းသွင်ၽၢႆႇၵႂႃႇႁႂ်ႈၼႆ။ တူဝ်ႇၼႄႇထရမ်ႉၵေႃႈ တေမႃးလူင်းလၢႆးမိုဝ်းတီႈၼၼ်ႈၼႆၵေႃႈ လွင်ႈၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶဝ် ႁုၼ်းမၼ်းၼဵတ်ႉၶဝ်သွင်ၵေႃႉၵေႃႈ လႆႈၸႂ်ၵၼ်တင်းထႆးဝႃႈ တေယွမ်းႁဵတ်းၸွမ်းၼင်ႇဢၼ်တီႈထႆးၶဝ်တုၵ်းယွၼ်း မိူၼ်ၸိူင်ႉၼင်ႇ ၼိုင်ႈၼႆႉ ထွႆၶိူင်ႈၵွင်ႈလူင်ဢွၵ်ႇႁၢင်ႇလႅၼ်လိၼ် ၼင်ႇႁိုဝ်တင်းသွင်ၽၢႆႇ တေဢမ်ႇၸႂ်ႈ တေဢမ်ႇလႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼၼ်ႉၶႃႈၼေႃႈ။ သွင်မႃးၵေႃႈ ႁႂ်ႈႁူမ်ႈၵၼ်တင်းသွင်ၽၢႆႇသေ ၶဝ်ႈၽဵဝ်ႈၵဵပ်းပႅတ်ႈ မၢၵ်ႇတႅၵ်ႇၼေႃႈ ႁွင်ႉဝႃႈ ရပိူတ်ႇၼၼ်ႉၶႃႈၼေႃႈ မၢၵ်ႇတႅၵ်ႇၸွမ်းလႅၼ်လိၼ်။ ၵမ်းၼႆႉၵေႃႈ တေႁူမ်ႈမိုဝ်းၵၼ်သေ ၵႄႈၶႆပၼ်ႁႃ မိူၼ်ၸိူင်ႉၼင်ႇ ၵူၼ်းၸၢဝ်းဝၢၼ်ႈၵမ်ႇပူးၶျႃး ဢၼ်မႃးယူႇၼႂ်းမိူင်းထႆး ယူႇတီႈဝၢၼ်ႈၼွင်ၸၢၼ်းၼႆႉၶႃႈၼေႃႈ တေႁူမ်ႈၵၼ်ၵႄႈၶႆသေ ၽင်ႇၵမ်ႇပူးၶျႃးၵေႃႈ တေၸၢင်ႈႁပ်ႉဢဝ်ၵူၼ်းသုၼ်ႇၼႆႉ ၵႂႃႇယူႇဝႆႉၼႂ်းမိူင်းၶဝ်ၼႆႉ ဢၼ်ၼႆႉၵေႃႈ မီးလွင်ႈတူၵ်းလူင်းၵၼ်ဝႆႉၶၢဝ်းၶၢဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇထႆးၵေႃႈ ဢမ်ႇဝႆႉဝၢင်းၸႂ်ၼင်ႇၵဝ်ႇ ၵေႃႈ ၵမ်ႇပူးၶျႃးၼႆႉ မၼ်းယၢမ်ႈႁပ်ႉပၢၵ်ႇမႃးသေ ဢမ်ႇႁဵတ်းၸွမ်း လၢႆပွၵ်ႈၼၼ်ႉၶႃႈၼေႃႈ။ ပေႃးဝႃႈမၼ်းတေမီးလွင်ႈမိပ်ႇငႅၼ်းမႃး လွင်ႈၶဵင်ႇတႃႉတၢင်ႇမိူင်းမႃးၼႆ မၼ်းၵေႃႈတေႁဵတ်းၵႅင်ႈမိူၼ်ၼင်ႇ တေယွမ်းႁဵတ်းၸွမ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉတႄႉ တၢင်းၽၢႆႇထႆးၵေႃႈ ပၵ်းတႃလွင်ႈၼႆႉ ပဵၼ်လွင်ႈယႂ်ႇၶႃႈၼေႃႈ။ လွင်ႈဝႃႈ ၵမ်ႇပူးၶျႃးၶဝ်ၼႆႉ ၸွင်ႇတေႁဵတ်းၸွမ်းၶေႃႈတူၵ်းလူင်းၼႆၼႆႉ ပေႃးဝႃႈၶေႃႈတူၵ်းလူင်းဢၼ်လႂ်ၵေႃႈ လၢၼ်ႇၼႆႉၵေႃႈတေပိုတ်ႇ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ တေႁူမ်ႈၵၼ်တင်းထႆးသေ ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ ၼႂ်းမိူင်းၵမ်ႇပူးၶျႃးၼႆႉ ဢၼ်ၼၼ်ႉတႄႉ ၵမ်ႇပူးၶျႃးၶဝ်ၵေႃႈ ပၼ်တၢင်းႁူမ်ႈမိုဝ်း မိူဝ်ႈလဵဝ်ၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈ ဝၢႆးပၢင်ၵုမ်မႃး ဝၢႆးသေ ပရထႃးၼႃးထိပတီး တူဝ်ႇၼႄႇထရမ်ႉ ပွၵ်ႈမိူဝ်းၵႂႃႇၶိုၼ်းယဝ်ႉၼၼ်ႉ ၸွင်ႇၵမ်ႇပူးၶျႃးၶဝ် တေႁဵတ်းၸွမ်းၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်တီႈလၢႆလၢႆမိူင်း ပၵ်းတႃဝႆႉတူၺ်းၶႃႈ။ ၵမ်းၼႆႉ လွင်ႈပၢင်ၵုမ်ဢႃႇသီႇယၢၼ်ႇၼၼ်ႉတႄႉၵေႃႈ ၽၢႆႇၽူႈၼမ်းမၢၼ်ႈတႄႉ ဢမ်ႇမႃးၶိုၼ်ႈႁွတ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ဝႃႈ ဢီႇပရႃႇႁိမ်ႇၼၼ်ႉ လၢတ်ႈဝႃႈ တိုၼ်းတေဢမ်ႇႁပ်ႉသိုၵ်းမၢၼ်ႈ ၶဝ်ႈၼႂ်းပၢင်ၵုမ်ဢႃႇသီႇယၢၼ်ႇ ပွၵ်ႈၵမ်းၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈ သိုၵ်းမၢၼ်ႈၼၼ်ႉ ပူၼ်ႉပႅၼ်လူလၢႆၵူၼ်းမိူင်း ယဝ်ႉၵေႃႈ ၵိူတ်ႇပဵၼ်ပၢင်တိုၵ်း ၽဝ်ဝၢၼ်ႈၽဝ်မိူင်းၵႂႃႇတင်းၼမ်။ တီႈၼႆႈၵေႃႈ ဢၼ်ဝႃႈ ဢီႇပရႃႇႁိမ်ႇ ႁၢမ်ႈတႃႉဝႆႉၵမ်းလဵဝ်ၶႃႈၼေႃႈ။ တိုၼ်းတေဢမ်ႇႁႂ်ႈသိုၵ်းမၢၼ်ႈၼႆႉ ၶိုၼ်ႈႁွတ်ႈၼႂ်းပၢင်ၵုမ်ဢႃႇသီႇယၢၼ်ႇ ပွၵ်ႈၵမ်းၼႆႉၼႆၶႃႈၼေႃႈ။ မႃႇလေးသျႃးၵေႃႈ လႆႈဝႃႈ မိပ်ႇသိုၵ်းမၢၼ်ႈႁႅင်းဝႆႉ။ ၵမ်းၼႆႉ သိုၵ်းမၢၼ်ႈသမ်ႉ ဢဝ်တိုဝ်ႉတၢင်းငဝ်းလၢႆးဢၼ်ၼႆႉသေၵေႃႈ ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ တီႈ KK ပၢၵ်ႉၶႃႈၼေႃႈ။ တီႈတၢင်းမျႃႉဝတီႇၸိူဝ်းၼႆႉၶႃႈၼႃႇ။ ၵမ်းၼႆႉ သိုၵ်းမၢၼ်ႈၼႆႉ ၸႂ်ႉလွၵ်းလၢႆးလႂ်လႃႇၼႆ ပဵၼ်ဢၼ်ၸႂ်ႉလွၵ်းလၢႆးၵႅမ်ႈတီႈသုတ်း ဢမ်ႇမီးမိူင်းလႂ်ႁဵတ်းလႆႈ မိူၼ်ၸိူင်ႉၼင်ႇသိုၵ်းမၢၼ်ႈၶႃႈ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ၵႂႃႇပွႆႇသႂ်ႇတီႈ ႁဵတ်းၵၢၼ်ၶွင်ၵႅင်ႉၶေႃးသဵၼ်ႇတိူဝ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉ ၸေႃးၶျီႇတူႇၶဝ်ၸိူဝ်းၼႆႉၵေႃႈ ဢမ်ႇႁတ်းလၢတ်ႈသင်ၸွမ်းၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈ မိူၼ်တင်းဝႃႈ ႁူမ်ႈမိုဝ်းသိုၵ်းမၢၼ်ႈၼႆႉၵေႃႈ ဢဝ်တူဝ်ၶဝ်လွတ်ႈ ႁင်းၵူၺ်းၶဝ်ၼၼ်ႉၶႃႈၼေႃႈ။ ၸုမ်းၵႅင်ႉၶေႃးသဵၼ်ႇတိူဝ်ႇၵေႃႈ ပၢႆႈဢွၵ်ႇတင်းၼမ်တင်းလၢႆ။ ယဝ်ႉၵေႃႈ ပၢႆႈမႃးမိူင်းထႆးၵေႃႈမီး ဢၼ်ပၢႆႈမိူဝ်းၼႂ်းမိူင်းႁဝ်းၶႃႈ ၸိူဝ်းၼႆႉၵေႃႈ တေမီးၼမ်ဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ပွႆႇသႂ်ႇတီႈ KK ပၢၵ်ႉၼႆႉ 3 ဝၼ်းထပ်းၵၼ်ယဝ်ႉၶႃႈ။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ တၢင်းၼိုင်ႈၼႆႉ ႁဵတ်းႁႂ်ႈၶႄႇႁၼ်ဝႃႈ ႁဝ်းၽဵဝ်ႈတႄႉၵႂႃႇလၢင်ႉတႄႉ။ ထႅင်ႈတၢင်းၼိုင်ႈၵေႃႈ ႁဵတ်းႁႂ်ႈႁၼ်ဝႃႈ ပၢင်ၵုမ်ဢႃႇသီႇယၢၼ်ႇၼႆႉၵေႃႈ ၶဝ်တိုၼ်းသူၼ်ၸႂ်လွင်ႈၼႆႉ။ ယွၼ်ႉပိူဝ်ႈဝႃႈ ဢၼ်ပဵၼ်ယေးၶွင်ၵဝ်းလီတႂ်ႈ ၶဝ်ႈမႃးၼႂ်းမိူင်းၵမ်ႇပူးၶျႃးသေ မႃးၽဵဝ်ႈၵႂၢတ်ႇလၢင်ႉပႅတ်ႈ ၼႂ်းၵၢင်မိူင်းလူင် ၵုင်ၽၼူမ်ႇပဵၼ်ႇၶႃႈၼေႃႈ မိူင်းလူင်ၶွင်ၵမ်ႇပူးၶျႃးၼၼ်ႉၼႃႇ ႁဵတ်းႁႂ်ႈၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉ တႅၵ်ႇတိုၼ်ႇဢွၵ်ႇၵႂႃႇတင်းၼမ်။ ယဝ်ႉၵေႃႈ ၽၢႆႇတၢင်းႁုၼ်းသဵၼ်ႇၶဝ် ႁုၼ်းမၼ်းၼဵတ်ႉၵေႃႈ လၢတ်ႈဝႆႉလူင်ႈၼႃႈယဝ်ႉဝႃႈ တမ်ႇရူတ်ႇၶွင်ၵႅင်ႉၶေႃးသဵၼ်ႇတိူဝ်ႇၶဝ်ၼႃႇ ယေးၼေႃႈ ယေးၶွင်ၵဝ်းလီတႂ်ႈၶဝ်ၼႆႉ တေၶဝ်ႈမႃးၽဵဝ်ႈၵႂၢတ်ႇလၢင်ႉၵႅင်ႉၶေႃးသဵၼ်ႇတိူဝ်ႇ ၼႂ်းၵၢင်မိူင်းလူင်ၵုင်ၽၼူမ်ႇပဵၼ်ႇၼႆႉ မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶႃႈ ႁုၼ်းမၼ်းၼဵတ်ႉ သွင်ၵေႃႉပေႃႈလုၵ်ႈ ၶႃႈၵေႃႈလႆႈသင်ႇၵူၼ်းၶွင်ၶႃႈၼႆႉ မိူၼ်ၼင်ႇဝႃႈ ၶႃႈတေပုၼ်ႈၽွၼ်း တေၵႂႃႇၽဵဝ်ႈၼၼ်ႉၼႃႇၼေႃႈ။ တႄႉတႄႉၼႆႉ ၶဝ်ၵႂႃႇၽဵဝ်ႈတူဝ်ဢွၼ်ႇၼၼ်ႉ တူဝ်လဵၵ်ႉမၼ်းၵေႃႈ ဢၼ်ပဵၼ်တူဝ်ယႂ်ႇမၼ်းတႄႉ ဢၼ်ပဵၼ်ၵူၼ်းဢွၼ်ႁူဝ်ၸိူဝ်းၼႆႉ ဢၼ်ပဵၼ်ႁူဝ်ၼႃႈၶဝ်ၸိူဝ်းၼႆႉ ႁုၼ်းသဵၼ်ႇၵေႃႈ သင်ႇဢဝ်ၶၢႆႉပႆတွၼ်ႈတၢင်းၶႃႈၼေႃႈ သူင်ႇလူတ်ႉသူင်ႇၵႃး ၵႂႃႇႁပ်ႉယဝ်ႉၵေႃႈ ဢဝ်သူင်ႇၵႂႃႇ ဢမ်ႇႁူႉဝႃႈသူင်ႇၵႂႃႇတၢင်းလႂ်ၶႃႈၼေႃႈ ဢဝ်ပၢႆႈပႆတၢင်းၶႃႈၼေႃႈ။ တီႈၼႆႈၵေႃႈ ၶဝ်တေဢမ်ႇလႆႈၵူၼ်းယႂ်ႇမၼ်း ၶဝ်တေလႆႈၵူၼ်းတၢင်းတႂ်ႈ ၵူၼ်းဢၼ်ၺႃးထုၵ်ႇလွၵ်ႇမႃးၼႆႉ ၼၼ်ႉၵေႃႈ ၵူၼ်းႁဵတ်းၵၢၼ်ၼႆႉ မွၵ်ႈၵႃႈၼၼ်ႉၼႆၶႃႈၼေႃႈ။ တီႈၼၼ်ႈၼႆႉ ပၢႆႈၵႂႃႇတၢင်းလႂ်လႃႇၼႆ သုၼ်ႇယႂ်ႇၼႆႉၵေႃႈ တေပၢႆႈ ၶဝ်ႈၵႂႃႇၼႂ်းမိူင်းမၢၼ်ႈၼေႃႈ ၼႂ်းမိူင်းမၢၼ်ႈ မိူင်းႁူမ်ႈတုမ်တူၼၼ်ႉၶႃႈၼေႃႈ။ တီႈၼႆႈၼႆႉၵေႃႈ သိုၵ်းမၢၼ်ႈၵေႃႈ ၼႅတ်ႈဢဝ်တိုဝ်ႉတၢင်းဢၼ်ၼႆႉသေ မိူဝ်ႈၽွင်းၶၢဝ်းယၢမ်းဢၼ်လုမ်ႈၾႃႉၶဝ်သူၼ်ၸႂ်ယူႇၼၼ်ႉ ၼင်ႇႁိုဝ်သိုၵ်းမၢၼ်ႈၼႆႉ တေတူၺ်းလီၶိုၼ်ႈၼေႃႈ သိုၵ်းမၢၼ်ႈၵေႃႈ လၢၵ်ႈၶိူင်ႈမိၼ်ၼႆႉ မႃးပွႆႇသႂ်ႇတီႈ KK ပၢၵ်ႉၶႃႈၼေႃႈ ပွႆႇသႂ်ႇ 3 ဝၼ်းထပ်းၵၼ်ၶႃႈၼေႃႈ။ တီႈၼႆႈၼႆႉ သိုၵ်းမၢၼ်ႈၼႆႉ ပေႃးႁဝ်းမႃးတူၺ်းထွမ်ႇလႆႈၶၢဝ်ႇတၢင်းမိူင်းထႆးၼႆႉ သိုၵ်းမၢၼ်ႈၼႆႉ လႆႈၸိုဝ်ႈသဵင်လီမႃးၶႃႈ။ ႁႂ်ႈလႆႈဝႃႈၼၼ်လႃႇၼႆ ဢမ်ႇမီးမိူင်းလႂ်ႁတ်းၸႂ်ႉၶိူင်ႈမိၼ်တိုၵ်းသႂ်ႇ ပိုၼ်ႉတီႈၵႅင်ႉၶေႃးသဵၼ်ႇတိူဝ်ႇၶဝ်ယူႇ။ ၵူၺ်းၵႃႈ သိုၵ်းမၢၼ်ႈၼႆႉ ႁတ်းတိုၵ်းသႂ်ႇ ၵူၺ်းပေႃးဢဝ်ၵူၼ်းမိူင်းၼႂ်းပိုၼ်ႉတီႈဝႃႈတႄႉၵေႃႈ ၶဝ်ၵေႃႈလၢတ်ႈဝႃႈ တိုၵ်းသႂ်ႇပိုၼ်ႉတီႈၵူၼ်းမိူင်းၼေႃႈ။ ၵူၺ်းၵႃႈ ပေႃးဢဝ်သၢႆတႃတၢင်ႇမိူင်းၶဝ်တူၺ်း သိုၵ်းမၢၼ်ႈႁဵတ်းပွၵ်ႈၵမ်းၼႆႉသမ်ႉ မိူၼ်ၸိူင်ႉဝႃႈ ၶဝ်ၵႂႃႇတိုၵ်းသႂ်ႇႁင်းၶွင်ၵႅင်ႉၶေႃးသဵၼ်ႇတိူဝ်ႇၵမ်းသိုဝ်ႈ။ တီႈၼႆႈၵေႃႈ မၼ်းပဵၼ်ပရိယႄႇၶွင်မိၼ်းဢွင်ႇလႅင်ႇၶဝ် ယွၼ်ႉပိူဝ်ႈႁုၼ်းသဵၼ်ႇၶဝ် ပေႃးလုၵ်ႉၼႆႉ ထုၵ်ႇၸၢတ်ႈၸိုင်ႈလုမ်ႈၾႃႉၶဝ် ၼႃႇၼႃႇၸၢတ်ႈၶဝ် ပိူၼ်ႈပၵ်းတႃတူၺ်းႁႅင်းၼႃႇလႃႈ မီးၽႅင်းၼႃႇလႃႈၼေႃႈ။ မိူၼ်ၸိူင်ႉႁုၼ်းသဵၼ်ႇၼႆႉ မၼ်းၶႂ်ႈဝႃႈ တိူၵ်ႈဢဝ်ၼၼ်ႉၶႃႈၼေႃႈ။ တၢင်းထႅင်ႈတၢင်းၼိုင်ႈၼႆႉ ၶဵင်ႈၶႅင်ၵၢၼ်သိုၵ်းဝႆႉတေႃႇထႆး။ ၵမ်းၼႆႉ ထႆးၵေႃႈ ပိၵ်ႉပၢႆးမၢၵ်ႈမီးၸွမ်းလႅၼ်လိၼ်ၵူႈၽၢႆႇၼႃႇ။ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၼႂ်းပိုၼ်ႉတီႈၵေႃႈ ဢမ်ႇမီးသင်လီၶိုၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းမိူင်းၵမ်ႇပူးၶျႃးၶဝ်ၵေႃႈ ဢမ်ႇပေႃးၸႂ်ၼိူဝ်ႁုၼ်းသဵၼ်ႇမႃးၼမ်တႄႉတႄႉၶႃႈၼေႃႈ။ ယွၼ်ႉဝႃႈ ၵၢၼ်ၵႃႉၵၢၼ်ၶၢႆၵေႃႈတူၵ်းၶႃႈ။ ၵမ်းထႅင်ႈလွင်ႈၼိုင်ႈၵေႃႈ မိူၼ်ၸိူင်ႉၼင်ႇ မႅၼ်ႈၽွင်းဢဝ်မၢၵ်ႇၶဝ်ႈတဝ်ႈၼမ်ႉၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ မၼ်းသမ်ႇပလင် ၶဝ်ႁွင်ႉမၼ်းၼိဝ်ႉၶႃႈၼေႃႈ။ မၼ်းၼိဝ်ႉၼႆႉၵေႃႈ ဢွၵ်ႇၼမ်ၼမ်ၼႂ်းမိူင်းၵမ်ႇပူးၶျႃးၼႆႉ တႃႇတေၶဝ်ႈၸူးထႆးၼႆႉ ဢမ်ႇလႆႈ။ ယဝ်ႉၵေႃႈ တေၵႂႃႇၸူးဝႅတ်ႉၼၢမ်း ဝႅတ်ႉၼၢမ်းၵေႃႈဢမ်ႇႁပ်ႉၼေႃႈ။ ႁဵတ်းၼၼ်သေလႄႈ ႁဵတ်းႁႂ်ႈၵမ်ႇပူးၶျႃးၼႆႉ သုမ်းၶူဝ်းၶွင် ၶူဝ်းသူၼ်ၶူဝ်းႁိူၵ်ႈၼႆႉ သုမ်းၼမ်ႁႅင်းၼႃႇ။ ၵမ်းၼႆႉ ငိုၼ်းဢၼ်တႃႇတေမႃးလေႃႇလဵင်ႉတပ်ႉသိုၵ်းၵေႃႈလီ ငိုၼ်းဢၼ်တႃႇတေမႃးလေႃႇလဵင်ႉ ၵူၼ်းႁဵတ်းၵၢၼ်ၼႂ်းလူင်ပွင်ၸိုင်ႈၵေႃႈလီၼႆႉ ၺႃးဢမေႇရိၵၢၼ်ႇၶဝ် ၺႃးဢင်းၵိတ်ႉၶဝ် ယိုတ်းပႅတ်ႈ။ ဢၼ်ၼၼ်ႉၵေႃႈလွင်ႈၼိုင်ႈ။ ၵမ်းၼႆႉ ထႆးၼႆႉၵေႃႈ ႁႃလွၵ်းလၢႆးတဵၵ်းထႅင်ႈတၢင်းၼိုင်ႈၼႃႇ။ မိူၼ်ၸိူင်ႉၼင်ႇ ႁူဝ်ၼႃႈၵႅင်ႉၶေႃးသဵၼ်ႇတိူဝ်ႇ မိူၼ်ၸိူင်ႉၼင်ႇၶဝ်ဝႃႈ သဝ ၼႃႇၼေႃႈ သၽႃးသုင် ၽၢႆႇသၽႃးသုင်ၶွင်မိူင်းၵမ်ႇပူးၶျႃးၼၼ်ႉၵေႃႈ ၽၢႆႇမိူင်းထႆးၵေႃႈ ထွၼ်ပႅတ်ႈဝႂ်ၵိုၵ်းမိူင်း မိူင်းထႆးၶႃႈၼေႃႈ။ မၼ်းမီးဝႂ်ၵိုၵ်းမိူင်းသွင်ဝႂ် ၼိုင်ႈၼႆႉ ဝႂ်ၵိုၵ်းမိူင်းၵမ်ႇပူးၶျႃး မၼ်းၵေႃႈပဵၼ် ၽၢႆႇသၽႃးသုင်ၶွင်ၵမ်ႇပူးၶျႃး။ ထႅင်ႈၽၢႆႇၼိုင်ႈၵေႃႈ ပဵၼ်ၵူၼ်းမီးဝႂ်ထႆး။ ၵမ်းၼႆႉ ၸွမ်ၽွင်းလူင်ဢၼုထိၼ်းမိူင်းထႆးၼႆႉၵေႃႈ သင်ႇထွၼ်ပႅတ်ႈၼေႃႈ ႁွင်ႉဝႃႈ ထွၼ်บัตรประชาชน ၼၼ်ႉၼေႃႈ ထွၼ်ပႅတ်ႈဝႂ်ၵိုၵ်းတူဝ်ၶွင် တႅၼ်းၽွင်း ၽူႈ ၽၢႆႇသၽႃးသုင်ၼၼ်ႉၶႃႈၼေႃႈ ၽၢႆႇသၽႃးသုင်ၶွင်ၵမ်ႇပူးၶျႃးၶဝ် ပိူၼ်ႈတၢင်းမိူင်းၼႆႉတႄႉၵေႃႈ တၢင်းမိူင်းထႆးၶဝ်တေႁွင်ႉဝႃႈ သဝ ၶႃႈၼေႃႈ။ ဝႃႈထွၼ်ပႅတ်ႈတီႈၼၼ်ႈၼႆႉ ငိုၼ်းဢၼ်ယူႇဝႆႉၼႂ်းမိူင်းထႆးၼႆႉၵေႃႈ ထႆးၶဝ်ယိုတ်းမူတ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ၼပ်ႉပဵၼ်ပၢၵ်ႇပၢၵ်ႇလၢၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ထႆးၶဝ်ယိုတ်းပႅတ်ႈလႄႈ ႁဵတ်းႁႂ်ႈၵမ်ႇပူးၶျႃးၼႆႉ ငိုၼ်းတႃႇတေမႃးလေႃႇလဵင်ႉၼႂ်းတပ်ႉသိုၵ်းၵေႃႈ ဢမ်ႇပေႃးၶႂ်ႈမီးဢႃႈ။ ယဝ်ႉၵေႃႈ ငိုၼ်းတႃႇတေပူၵ်းပွင်ၸိုင်ႈမိူင်းၵေႃႈ ဢေႇလူင်းႁႅင်းၼႃႇလၢႆၼႆႉ မီးတၢင်းလိူၵ်ႈ ၵေႃႈလႆႈၽွမ်ႉတႃႇတေဢုပ်ႇတေႃႇထႆးသေ ၽွမ်ႉတႃႇတေပိုတ်ႇလၢၼ်ႇလႅၼ်လိၼ် ၸွမ်းလႅၼ်လိၼ်ထႆးလႄႈၵမ်ႇပူးၶျႃးၼၼ်ႉ။ သင်ၸိူဝ်ႉဝႃႈ ၼႂ်းပၢင်ၵုမ်ဢၼ်ၼႆႉၼေႃႈ ဢၼ်တီႈၵွၼ်ႇတီႈတေပဵၼ်ပၢင်ၵုမ်ၼႆႉ ၶဝ်ႁဵတ်းပၢင်ၵုမ်ၵၼ်ၼေႃႈ ၶဝ်ႁဵတ်းပၢင်ၵုမ်ၵၼ်ယဝ်ႉဢႃႈ တင်းၽၢႆႇထႆးလႄႈၽၢႆႇၵမ်ႇပူးၶျႃး မီးၶေႃႈတူၵ်းလူင်း ယဝ်ႉၵေႃႈ တင်းသွင်ၽၢႆႇၵေႃႈ မႃးပိုၼ်ၽၢဝ်ႇ။ ၵမ်းၼႆႉ ပေႃးဝႃႈပၢင်ၵုမ်ဢႃႇသီႇယၼ်ႇၵိူတ်ႇၶိုၼ်ႈမႃးၼႆႉ တူဝ်ႇၼူဝ်ႉထရမ်ႉၵေႃႈ တေမႃးလူင်းလၢႆးမိုဝ်းပၼ်ဝႃႈ သွင်ၽၢႆႇၼႆႉ ၵိုတ်းတိုၵ်းၵၼ်ယဝ်ႉ။ သိုပ်ႇၵႂႃႇတၢင်းၼႃႈၵေႃႈ ႁႂ်ႈသွင်မိူင်းၼႆႉ ဢုပ်ႇၵၼ်ယဝ်ႉၵေႃႈ ပၵ်းပၼ်ၶဵတ်ႇလႅၼ်ၼေႃႈ မိူၼ်ၸိူင်ႉဝႃႈ ပၵ်းလၵ်းလႅၼ်လိၼ်ၶဝ် ယဝ်ႉၵေႃႈ ၽၢႆႇတၢင်းမိူင်းထႆးၵေႃႈ တေၶႂ်ႈႁဵတ်းႁူဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉ ၵမ်ႇပူးၶျႃးၼႆႉ မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶဝ် ႁုၼ်ႇမႃႇၼႅတ်ႉၼႆႉ မၼ်းမိူၼ်ၸိူင်ႉသင်ပဵၼ်ပႃၵေႃႈ မၼ်းပဵၼ်ပႃဢၼ်ယူႇဝႆႉၼႂ်းတိုင်ႉၼမ်ႉ ၵူၺ်းၵႃႈ ၼမ်ႉတႃႇတေမႃးလေႃႇလဵင်ႉ ၼႂ်းတိုင်ႉဢၼ်ၼၼ်ႉ မၼ်းမီးဢႃႈ မၼ်းပဵၼ်ၼမ်ႉႁွင်ႈၶၢတ်ႇၶေႃးဝႆႉ။ မိူၼ်ၸိူင်ႉဝႃႈ မၼ်းၵေႃႈတေမီးဝၼ်းႁႅင်ႈလူင်း ႁႅင်ႈလူင်းၼႆၵေႃႈ ၵမ်းလိုၼ်းသုတ်း ပႃယူႇၼႂ်းၼၼ်ႉၵေႃႈ တေတၢႆၶႃႈၼေႃႈ။ လႄႈ ယၢမ်းမိူဝ်ႈၸိူင်ႉၼႆ ႁုၼ်းသဵၼ်ႇၼႆႉၵေႃႈ ၼင်ႇႁိုဝ်တေဢမ်ႇပဵၼ်တိုင်ႉၼမ်ႉ ဢၼ်ၶၢတ်ႇၶေႃးဝႆႉၼၼ်ႉၼႆ ၼႅတ်ႈဢုပ်ႇတေႃႇထႆးၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်ပရိယႄႇၶွင်မၼ်းႁႃႉ ဢၼ်ၼၼ်ႉၵေႃႈ တိုၵ်ႉတႄႉတႄႉယဝ်ႉႁႃႉ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းဝႃႈ ဝၢႆးပၢင်ၵုမ်ဢႃႇသီႇယၼ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶဝ်တေႁဵတ်းပၢင်ၵုမ်ၵၼ်တီႈမႃႇလေးသျႃး ဢၼ်ၶဝ်တေဢုပ်ႇၵၼ်ပဵၼ်လွင်ႈယႂ်ႇတႄႉၵေႃႈ ပဵၼ်လွင်ႈမိူင်းထႆးလႄႈ ၵမ်ႇပူးၶျႃးၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းပႃးမႃးဝႆႉ ပရထႃးၼႃးထိပတီး တူဝ်ႇၼႄႇထရမ်ႉၼေႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉဝႃႈ မၼ်းၵေႃႈၵဵဝ်ႇၶွင်ႈၸွမ်းမိူင်းႁူမ်ႈတုမ်တူဝ်ၶႃႈ။ သိုၵ်းမၢၼ်ႈၵေႃႈ ၼင်ႇႁိုဝ်တေလႆႈၼႃႈ တၢင်းၼိုင်ႈၵေႃႈ မိူဝ်ႈတိုၵ်းၸၢဝ်းၶိူဝ်းယူႇ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ TNLA ၶဝ် ဢမ်ႇဝႃႈတေပဵၼ်ၼမ်ႉသၼ်ႇၼႆႉ ဢမ်ႇဝႃႈတေပဵၼ်ၼမ်ႉတူႈၼႆႉ ဢမ်ႇဝႃႈတေပဵၼ်သီႇပေႃႉၼႆႉၼေႃႈ။ သီႇပေႃႉၼၼ်ႉတႄႉ ၼႂ်းဝဵင်းၼႆႉ ၶဝ်သိမ်းလႆႈဢႃႈ။ ၵူၺ်းၵႃႈ ဝၢၼ်ႈၼွၵ်ႈမၼ်းၼႆႉ ၶဝ်ပႆႇသိမ်းလႆႈတင်းသဵင်ႈ။ တင်းဝၢၼ်ႈၼွၵ်ႈ မိူၼ်ၸိူင်ႉၼင်ႇ ဝၢၼ်ႈလီႈၸိူဝ်းၼႆႉၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်း တီႈသိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇသႂ်ႇၶႃႈၼေႃႈ။ ယဝ်ႉၵေႃႈ ထႅင်ႈတၢင်းၼိုင်ႈၼႆႉ သိုၵ်းမၢၼ်ႈၼႆႉ မိူဝ်ႈၽွင်းၶၢဝ်းယၢမ်းဢၼ်ပိူၼ်ႈဢမ်ႇတၼ်းသူၼ်ၸႂ် လွင်ႈသိုၵ်းမၢၼ်ႈၼၼ်ႉ သိုၵ်းမၢၼ်ႈၵေႃႈ ၼႅတ်ႈဢဝ်ၶိူင်ႈမိၼ်ၼႆႉ တိုၵ်းယိုဝ်းသႂ်ႇၼႂ်းပိုၼ်ႉတီႈ ၼႂ်းမိူင်းတႆးႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းသၢႆၼမ်ႉတူႈၼႆႉ ၼႂ်းဝူင်ႈၵၢင်ၼမ်ႉတူႈ သီႇပေႃႉၼေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ဢဝ်ႁႅင်းသိုၵ်းမၢၼ်ႈၼႆႉ ယၢၼ်ၶဝ်ႈမုင်ႈၼႃႈၶဝ်ႈ တၢင်းၼမ်ႉတူႈၼႆႉ လႆႈဝႃႈ ၼမ်ဝႆႉတႄႉတႄႉဢေႃႈၶႃႈၼေႃႈ။ ၼမ်ႉတူႈၼၼ်ႉတႄႉ ႁိုဝ်ၵေႃႈ တိုၼ်းတေဢမ်ႇလွတ်ႈတူၵ်းၶိုၼ်းၼႂ်းမိုဝ်းသိုၵ်းမၢၼ်ႈၼင်ႇၵဝ်ႇၼႃႇ။ မၼ်းဢဝ်တိုဝ်ႉတၢင်းၶၢဝ်းယၢမ်းလီၸိူင်ႉၼႆၼႆႉ ထႅင်ႈတၢင်းၼိုင်ႈၼႆႉ ၶဝ်ဝႃႈ ပဵၼ်ပဵင်း မိူၼ်ၸိူင်ႉဝႃႈ ပဵၼ်ပဵင်း မိူၼ်ၸိူင်ႉဝႃႈ ၼင်ႇႁိုဝ်ပိူၼ်ႈတေဢမ်ႇတၼ်းသူၼ်ၸႂ်လွင်ႈပၢင်တိုၵ်းၼႂ်းပိုၼ်ႉတီႈ တီႈမၼ်းႁဵတ်းယူႇၼၼ်ႉ မၼ်းၵေႃႈဢဝ်ၶိူင်ႈမိၼ်မၼ်းၼႆႉ မႃးပွႆႇသႂ်ႇတီႈ KK ပၢၵ်ႉ ယွၼ်ႉပိူဝ်ႈတီႈၼႆႈၼႆႉ ၽႂ်ၽႂ်ၵေႃႈသူၼ်ၸႂ်ၶႃႈ။ မိူင်းၶႄႇၶဝ်ၵေႃႈသူၼ်ၸႂ်တင်းၼမ်တင်းလၢႆ ယဝ်ႉၵေႃႈ တင်းမိူင်းထႆးၵေႃႈ ပိူၼ်ႈသူၼ်ၸႂ်တင်း လုမ်ႈၾႃႉၶဝ် လၢႆလၢႆမိူင်းၵေႃႈသူၼ်ၸႂ်ဝႃႈ ပေႃးဝႃႈၽဵဝ်ႈတီႈၵမ်ႇပူးၶျႃးၼႆႉ ႁဵတ်းႁိုဝ်ၵေႃႈ တိုၼ်းၵႂႃႇယူႇတီႈမၢၼ်ႈၼၼ်ႉၼႃႇ။ မၢၼ်ႈၵေႃႈဢဝ်တိုဝ်ႉတၢင်းဝႃႈ မၢၼ်ႈၼႆႉ မၼ်းႁူႉၶႃႈလူးၼေႃႈ မၼ်းသတိ မၼ်းပဵၼ်ၵူၼ်းၶွင်မၼ်း တီႈမၼ်းလဵင်ႉဝႆႉယူႇယဝ်ႉ။ မိူဝ်ႈတၢင်းၼႆႉပဵၼ် ၸေႃးၶိတ်ႉတူႇၼႃႇ ၸေႃးၶိတ်ႉတူႇၶဝ် ၸေႃးသၢၼ်းဢွင်ႇၶဝ်ၸိူဝ်းၼႆႉ DKBA ၼႃႇၼေႃႈ။ ၸေႃးသၢၼ်းဢွင်ႇၼႆႉ ပဵၼ်ၽူႈၼမ်း DKBA၊ ၸေႃးၶိတ်ႉတူႇသမ်ႉ ပဵၼ်ၽူႈၼမ်း BGF။ ၵမ်းၼႆႉ သွင်ၸုမ်းၼႆႉ ပဵၼ်ၵူၼ်းၵေႃႉႁူမ်ႇလူမ်ႈဝႆႉ ၵႅင်ႉၶေႃးသဵၼ်ႇတိူဝ်ႇ။ ၵူၺ်းၵႃႈ သိုၵ်းမၢၼ်ႈၼႆႉ ဢမ်ႇၼႄးတၢင်းၽိတ်းသႂ်ႇသွင်ၸုမ်းၼႆႉၶႃႈၼႃႇ။ သိုၵ်းမၢၼ်ႈၼႆႉ ဢမ်ႇၼႄးၸေႃးၶိတ်ႉတူႇ ဢမ်ႇၼႄးၸေႃးသၢၼ်းဢွင်ႇၼႃႇ ဢမ်ႇၼႄး DKBA လႄႈ ဢမ်ႇၼႄး BGF။ ၵူၺ်းၵႃႈ သိုၵ်းမၢၼ်ႈၵႂႃႇၼႄးၽႂ်လႃႇၼႆ ၵႂႃႇၼႄးဝႃႈ မၼ်းပဵၼ်တပ်ႉသိုၵ်း KNU KNLA ၼႆႉ ဢဝ်ႁူမ်ႇလူမ်ႈဝႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၼႆႉ ၼႂ်းလွၵ်းလၢႆးမၢၼ်ႈလဵၼ်ႈၵၢၼ်မိူင်း လွၵ်ႇတႃလုမ်ႈၾႃႉၶဝ်ၼၼ်ႉၶႃႈၼေႃႈ။ ပေႃးဝႃႈ ယွၼ်ႉပိူဝ်ႈ ဢၼ်လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈၼႆႉ မၼ်းပဵၼ် KNLA ၼေႃႈ KNU KNLA KNDO ၶဝ်ၸိူဝ်းၼႆႉ လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈ ႁၢဝ်ႈႁႅင်းဝႆႉ ၼႂ်းမိူင်းယၢင်းၽိူၵ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸေႃးၶိတ်ႉတူႇၶဝ်ၸိူဝ်းၼႆႉသမ်ႉ တင်းၸေႃးသၢၼ်းဢွင်ႇၶဝ်ၸိူဝ်းၼႆႉသမ်ႉ ၸေႃးသၢၼ်းဢွင်ႇၼႆႉ ဢဝ်ငမ်းယဵၼ် လူင်းလၢႆးမိုဝ်း NCA၊ ၸေႃးၶိတ်ႉတူႇသမ်ႉ ပဵၼ် BGF ယူႇၽၢႆႇတႂ်ႈသွၵ်းတိၼ်သိုၵ်းမၢၼ်ႈမႃး ပၢၼ်သိုပ်ႇပၢၼ်။ ႁဵတ်းၼၼ်ၼႆလႄႈ ၵမ်းၼႆႉ သွင်ၵေႃႉၼႆႉၵေႃႈ ဢဝ်တူဝ်ဢွၵ်ႇႁၢင်ႈဝႃႈ ႁဝ်းၼႆႉ ဢမ်ႇၵဵဝ်ႇၶွင်ႈၼႃႇ၊ သိုၵ်းမၢၼ်ႈမႃးၵေႃႈ ပွႆႇႁႂ်ႈသိုၵ်းမၢၼ်ႈၼႆႉ ၵႂၢတ်ႇလၢင်ႉတဵမ်တီႈ။ သွင်ၵေႃႉၼႆႉၵေႃႈ ဢွၵ်ႇႁၢင်ႈပႅတ်ႈ။ ၵူၺ်းၵႃႈ သိုၵ်းမၢၼ်ႈမႃးၵႂၢတ်ႇလၢင်ႉၼၼ်ႉ မၼ်းဢမ်ႇၸႂ်ႈၼႄးသွင်ၸုမ်းၶႃႈၼေႃႈ၊ မၼ်းဢမ်ႇၸႂ်ႈၼႄး ဢၢႆႈၸေႃးသၢၼ်းဢွင်ႇၵေႃႈ မၼ်းဢမ်ႇၼႄး။ ဢၢႆႈၸေႃးသၢၼ်းဢွင်ႇၼႆႉ ပဵၼ်တူဝ်လီဝႃႈၼႃႇ။ ဢၢႆႈၸေႃးသၢၼ်းဢွင်ႇၼႆႉ မၼ်းပဵၼ်ႁူဝ်ၼႃႈ DKBA။ မိူဝ်ႈတၢင်းၼႆႉ DKBA ၼႆႉ ၸိုဝ်ႈသဵင်လီၶႃႈ၊ မိူဝ်ႈတၢင်းမိူဝ်ႈပၢၼ် ၼၵ်းၶမူၺ်းၶႃႈၼေႃႈ ၸိုဝ်ႈသဵင်လီ။ ၵူၺ်းၵႃႈ ဝၢႆးသေ ၸေႃးသၢၼ်းဢွင်ႇဢွၵ်ႇမႃး ၸေႃးသၢၼ်းဢွင်ႇမႃးယိပ်းၼႆႉ ၸေႃးသၢၼ်းဢွင်ႇၼႆႉ မၼ်းမိူဝ်ႈတၢင်းၼႆႉ မၼ်းပဵၼ်လုၵ်ႈ မၼ်းႁူမ်ႈမိုဝ်းၵၼ်တင်း လုၵ်ႈဢွၼ်ႇၵျွင်းမိူင်းမၢၼ်ႈ ၵူႈပွၵ်ႈၼႆႉၶႃႈၼႃႇ။ မိူဝ်ႈပၢၼ်လုၵ်ႈဢွၼ်ႇၵျွင်း မိူဝ်ႈပၢၼ်သိုၵ်းလုၵ်ႈဢွၼ်ႇၵျွင်း သိုၵ်း ABSDF ၶဝ်ၼၼ်ႉၶႃႈၼေႃႈ၊ ABSDF ပဵၼ်သိုၵ်းဢွင်ႇသၢၼ်းသူႉၵျီႇ မိူဝ်ႈၵူႈပွၵ်ႈၶႃႈၼေႃႈ။ ဢၢႆႈၸေႃးသၢၼ်းဢွင်ႇၼႆႉ မၼ်းလုၵ်ႉတီႈၼၼ်ႈၼႆႉမႃး မိူဝ်ႈတၢင်းၶဝ်ၵေႃႈ ႁူမ်ႈမၼ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၼမ်လႆႈမႃးယိပ်း DKBA ဝႆႉၼႆႉ တႄႇဝႃႈ လႆႈၵိၼ်ၸွမ်း ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၼမ်ႁႅင်းၼႃႇ။ မိူဝ်ႈလဵဝ်ၼႆႉ မၼ်းၵေႃႈ ဢမ်ႇလႆႈလုၵ်ႉၶိုၼ်ႈတိုၵ်းၽၢႆႇလႂ်ၶႃႈၼေႃႈ။ မၼ်းၽၢႆႇ KNU ၶဝ်ၵေႃႈ မၼ်းၵေႃႈဢုပ်ႇဝႆႉယူႇၼႃႇ။ မၼ်းၵေႃႈပဵၼ်ၸုမ်းၼိုင်ႈ ၼႂ်း DKBA ၼႆႉ မၼ်းၵေႃႈဝႆႉၵူႈၽၢႆႇဢႃႈ။ တႄႇဝႃႈ ၽၢႆႇ BGF ၵေႃႈ မၼ်းႁဵတ်းၵေႃႉ ၽၢႆႇသိုၵ်းမၢၼ်ႈႁဵတ်းၵေႃႉၼႆႉ တႄႉတႄႉမၼ်းၼႆႉ ၸေႃးသၢၼ်းဢွင်ႇၼႆႉ မၼ်းပဵၼ်ၵူၼ်း ပဵၼ်သိုၵ်း ႁဵတ်းၵၢၼ်ပၢႆးမၢၵ်ႈမီး သုၼ်ႇတူဝ်ၵေႃႈဝႃႈလႆႈ။ မိူဝ်ႈဢၼ်တႆးႁဝ်းၶႃႈ တိုၵ်းၵၼ်ၼႂ်းမိူင်းတႆးၼေႃႈ တင်း SSPP တင်း RCSS ဢၢႆႈၸေႃးသၢၼ်းဢွင်ႇၼႆႉၵေႃႈ ဢဝ်ၵူၼ်းမၼ်းမိူဝ်းၸွႆႈ TNLA ၶဝ် ဢဝ်ၵူၼ်းမၼ်းမိူဝ်းၸွႆႈ SSPP ၶဝ် တိုၵ်း RCSS ၵေႃႈပႃးမၼ်းဝႆႉၶႃႈ ဢၢႆႈတူဝ်ၼႆႉၶႃႈၼႃႇ။ မၼ်းတႄႉတႄႉမၼ်းၼႆႉ ယူႇၼႂ်းမိူင်းယၢင်းၽိူၵ်ႇၶႃႈ။ ၵူၺ်းၵႃႈ ဢၢႆႈၸေႃးသၢၼ်းဢွင်ႇၼႆႉ မၼ်းတႃႇလႆႈၵိၼ်လႆႈၼုင်ႈ တႃႇမၢၵ်ႈမီးသုၼ်ႇတူဝ်မၼ်းၼၼ်ႉၼႆႉ မၼ်းၽွမ်ႉၼႃႇ မၼ်းၽွမ်ႉႁဵတ်း။ ၵူၺ်းၵႃႈ တေပဵၼ်ၽွမ်ႉလီတႃႇမိူင်းယၢင်းၶဝ်တႄႉၵေႃႈ မၼ်းတေဢမ်ႇလႆႈႁဵတ်းသင်တႄႉတႄႉၶႃႈၼႃႇ။ မၼ်းတေဢိင်သိုၵ်းမၢၼ်ႈၼႆႉ ႁဵတ်းၵၢၼ်ဢဝ်လွင်ႈတၢင်း လူင်းလၢႆးမိုဝ်း NCA ၼၼ်ႉသေ ႁဝ်းၼႆႉၶိုၼ်းတိုၵ်း ႁဵတ်းၼႆသေလႄႈ ယူႇၵႂႃႇၵိၼ်ၵႂႃႇၼႃႇ။ တႄႇဝႃႈ ၸေႃးသၢၼ်းဢွင်ႇၼႆႉ ဝၢႆးလင်မႃးၼႆႉ ဢမ်ႇပေႃးမီးၸိုဝ်ႈမီးသဵင်တီႈလီသင်ၶႃႈၼေႃႈ။ မိူဝ်ႈတၢင်းၼႆႉ မၼ်းၵေႃႈလႆႈႁူမ်ႈမိူၼ်တင်းလုၵ်ႈဢွၼ်ႇၵျွင်းတႄႉၵေႃႈ ၸိုဝ်ႈသဵင်မၼ်းလင်ဝႆႉၼႃႇ ၸေႃးသၢၼ်းဢွင်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႆ ၵမ်းၼႆႉၼႆႉ တၢင်းၼိုင်ႈၼႆႉၼႆႉ သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်မၢင်ႉသႂ်ႇတီႈ KK ပၢၵ်ႉၼေႃႈ ယဝ်ႉၵေႃႈ တီႈမျႃႉဝတီႇ ၼႂ်းပိုၼ်ႉတီႈယၢင်းၽိူၵ်ႇၶဝ်ၵုမ်းၵမ်ၼၼ်ႉၶႃႈၼေႃႈ။ တီႈၼႆႈၵေႃႈ ပဵၼ်ဢၼ်လွင်ႈတၢင်း လွၵ်ႇတႃလုမ်ႈၾႃႉၶဝ်ၼေႃႈ။ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းတေလၼ်ႇၵႂႃႇတၢင်းလႂ်လႃႇၼႆ ပေႃးမိူဝ်ႈလဵဝ်ၼႆႉ သူၼ်းသိၼ်ႇသၢၼ်မူတ်းယဝ်ႉ ၶဝ်ၼႆႉ ၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈလႆႈတဵဝ်းၶႃႈၼႃႇ။ ၵူႈၽၢႆႇၽၢႆႇၵေႃႈ ၸွမ်းၺွပ်း ၸွမ်းယႃႉ ၵူၺ်းၵႃႈ မၼ်းတေမီးယူႇ ၸုမ်းတေဢဝ်ပၢႆႈၼေႃႈ ၸုမ်းတေဢဝ်ပၢႆႈ ပေႃးပၢႆႈ ဢၼ်ၶဝ်ပၢႆႈမႃးမိူင်းထႆးၼႆႉ ထႆးပၢႆႈဝႆႉမူတ်းယဝ်ႉဢႃႈ ထႆးပၢႆႈဝႆႉမူတ်းယဝ်ႉ ၸွမ်းလႅၼ်လိၼ်ၼႆႉ ဢၼ်မၢင်ၵေႃႉၼႆႉ လုၺ်းၶၢမ်ႈၼမ်ႉမႃးၶႃႈၼေႃႈ လုၺ်းၶၢမ်ႈၼမ်ႉမႃး မၢင်ၵေႃႉၵေႃႈ မႃးၸူမ် မႃးႁၢႆလၢႆၼႂ်းၼမ်ႉ မၼ်းလုၺ်းၶၢမ်ႈလႆႈလူး မၼ်းပူၼ်ႉလႆႈၶႃႈၼေႃႈ။ မၢင်ၵေႃႉၵေႃႈ မီးႁိူဝ်းပႂ်ႉႁပ်ႉ မၢင်ၵေႃႉၵေႃႈ ဢၼ်လွတ်ႈမႃးမိူင်းထႆးၼႆႉတႄႉ မၼ်းတေၵမ်ႈဢေႇ ယွၼ်ႉပိူဝ်ႈထႆးၶဝ်ၼႆႉ ၶဝ်ႁူႉဝႆႉလူင်ႈၼႃႈဝႃႈ ပိူဝ်ႈၶဝ်မႃးမၢင်ႉတီႈ KK ပၢၵ်ႉၼႆႉ မႃးမၢင်ႉတီႈ ၸူၺ်ႇၵူၵ်ႉၵူႇၼႆႉ ထႅင်ႈၵမ်းၼိုင်ႈတႄႉ တီႈၵေႃႈတိုၼ်းတေလႆႈၶဝ်ႈမိူင်းထႆးၼႆႉ ထႆးၶဝ်ၼႆႉ ႁၢင်ႈႁႅၼ်းသိုၵ်းၶဝ် ယႄးၶဝ်ၼေႃႈ ပႂ်ႉဝႆႉၵူႈၽၢႆႇၶႃႈၼႃႇ။ ဝႃႈၶဝ်မႃးပုပ်ႉၼႆၵေႃႈ ထႆးၶဝ်ၺွပ်းလႆႈပဵၼ်သုၼ်ႇယႂ်ႇ။ ၵမ်းၼႆႉ ဢၼ်ပဵၼ် ၸေႃးသၢၼ်းဢွင်ႇၶဝ်ၸိူဝ်းၼႆႉ ၶဝ်လႆႈပွႆႇၵူၼ်းၶဝ်ၼႆႉ ၸွႆႈဝႆႉယူႇၼေႃႈ။ မိူၼ်ၸိူင်ႉၼင်ႇ ဢၢႆႈၸေႃးၶိတ်ႉတူႇၶဝ်ၸိူဝ်းၼႆႉ ၶဝ်လႆႈပွႆႇၵူၼ်းၶဝ်ၸွႆႈဝႆႉႁႄ တေဢဝ်မိူဝ်းၽၢၵ်ႇဝႆႉၼႂ်းမိူင်းတႆးၵေႃႈပဵၼ်လႆႈ။ ယွၼ်ႉပိူဝ်ႈၼႂ်းမိူင်းတႆးၼႆႉ မိူဝ်ႈလဵဝ်ၼႆႉ မၼ်းထုၵ်ႇလိုမ်းဝႆႉၼႃႇ မၼ်းထုၵ်ႇလိုမ်းဝႆႉ။ ဢမ်ႇမီးၽႂ်မႃးပွႆႇၶၢဝ်ႇ ဢမ်ႇဝႃႈၶၢဝ်ႇၶူဝ်းလၢႆးၼႆႉ ဢမ်ႇဝႃႈၶၢဝ်ႇၶူဝ်းၶဵဝ်ၼႆႉ ဢမ်ႇဝႃႈၶၢဝ်ႇတႆးလွတ်ႈလႅဝ်းၼႆႉ ဢမ်ႇဝႃႈၶၢဝ်ႇၽူႈတွႆႇႁွၵ်ႈၶဝ်ၼႆႉ ၶၢဝ်ႇတႆးထီးဝဵၼ်းလၢႆးၶဝ်ၼႆႉ ဢမ်ႇႁၼ်ၶဝ်မႃးလၢတ်ႈၸွမ်းလွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉၶႃႈၼေႃႈ။ ၶၢဝ်ႇဢၼ်ပဵၼ်တၢင်းၵၢၼ်ၶၢဝ်ႇတႆးႁဝ်းၶႃႈၼႆႉ ဢမ်ႇမီးၸုမ်းလႂ်မႃးလၢတ်ႈၸွမ်းလွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉဝႃႈ ယူႇဝႆႉတီႈလႂ် ၸုမ်းလႂ်ႁူမ်ႇလူမ်ႈဝႆႉ ဢမ်ႇမီးၸုမ်းလႂ်ႁတ်းလၢတ်ႈၶႃႈၼေႃႈ။ တႄႉတႄႉမႃးၼႆႉ ဢၼ်ႁူမ်ႇလူမ်ႈဝႆႉ ၵႅင်ႉၶေႃးသဵၼ်ႇတိူဝ်ႇ မိူဝ်ႈလဵဝ်ၼႆႉ ၼႂ်းမိူင်းတႆးၶႃႈ ၼိုင်ႈၼႆႉ ပျီႇတူႉၸိတ်ႉ၊ သွင်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး၊ သၢမ်ၼႆႉ သိုၵ်း UWSA။ ဢၼ်ၼႆႉ ၶဝ်တေဢဝ်မိူဝ်းဝႆႉၼႂ်းမိူင်းၵိုင် သုၼ်ႇၼိုင်ႈ၊ မိူင်းၼွင်ၵေႃႈ တေမီးဝႆႉ၊ ယဝ်ႉၵေႃႈ မိူင်းသူႈ ယဝ်ႉၵေႃႈ လၢႆးၶႃႈ။ ၵူၺ်းၵႃႈ လၢႆးဝႆႉၶဝ်ၼႆႉ မၼ်းတေပႅၵ်ႇပိူင်ႈဢွၵ်ႇၵႂႃႇၼေႃႈ။ မိူဝ်ႈၵူႈပွၵ်ႈတႄႉ ပွတ်းတၢင်းၼမ်ႉၸၢင် ပွတ်းတၢင်းၵႃလိ ၸိူဝ်းၼႆႉၵေႃႈ ငိၼ်းဝႃႈမီးၼမ်ဝႆႉၶႃႈၼႃႇ။ ၸိူဝ်းၼႆႉၵေႃႈ ပဵၼ်ၼႃႈတီႈပျီႇတူႉၸိတ်ႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ လၢႆးဢဝ်သဵင်ႇသိမ်း ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၶဝ်တေဝႆႉၼႂ်းလွႆၶႃႈ၊ ၶဝ်တေဝႆႉၼႂ်းလွႆ။ ယဝ်ႉၵေႃႈ လၢႆးႁႃၵိၼ်ၶဝ်ၼၼ်ႉ သမ်ႉတေပဵၼ်ၽႂ်ၼႆ ၶဝ်ၵႂႃႇယူႇဝၢၼ်ႈလႂ် ၶဝ်ၵႂႃႇယူႇဝၢၼ်ႈလႂ် ၵမ်းၼၼ်ႉ ၶဝ်ၵေႃႈတေႁဵတ်းၵေႃႉၵူၼ်းၼႂ်းဝၢၼ်ႈၼၼ်ႉၼေႃႈ၊ မိူၼ်ၸိူင်ႉၼင်ႇ သိုၵ်းၶဝ်ဢဝ်ပုၼ်ႈၽွၼ်း ယဝ်ႉၵေႃႈ ၵပ်းသိုပ်ႇဝႃႈ ၵူၼ်းၼႂ်းဝၢၼ်ႈၼၼ်ႉၵေႃႈ လႆႈပဵၼ်ၽူႈမီးဢႃႇၼႃႇၼႂ်းဝၢၼ်ႈၼၼ်ႉၼေႃႈ၊ မိူၼ်ၸိူင်ႉၼင်ႇ ၶိင်းၵၢင်ႉၼႆႉ ၶိင်းႁဵင်ၼႆႉ ၽူႈမၢႆၼႆႉ ၼႃႇ ၸိူဝ်းၼႆႉ မၼ်းတေမီးဝႆႉၶႃႈၼေႃႈ၊ ၶဝ်တေမီးဝႆႉ။ ၵမ်းၼႆႉ ၶဝ်ၸိူဝ်းၼႆႉ တေႁူႉၵၼ်ၼေႃႈ ဝႃႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းယူႇႁူၺ်ႈလႂ် ယူႇလွႆလႂ် ဢၼ်တေလႆႈၵႂႃႇႁႃၶဝ်တႃႇသေႇၼၼ်ႉ မၼ်းတေပဵၼ်ၵူၼ်းတီႈမီးပုၼ်ႈၽွၼ်းၵူၺ်း။ မိူၼ်ၸိူင်ႉၼင်ႇ ၼႂ်းဝၢၼ်ႈၼႆႉၼႆႉ သိုၵ်း SSPP ၶဝ် သိုၵ်း UWSA ၶဝ် တင်ႈဝႆႉပဵၼ်ၵေႃႉလႂ် ဢၼ်တေၶဝ်ႈထိုင်ၵႅင်ႉၶေႃးသဵၼ်ႇတိူဝ်ႇတီႈၼႆႈလႆႈ၊ ဢၼ်တေႁႃမၢၵ်ႇၶဝ်ႈတဝ်ႈၼမ်ႉ မႃးၵႃႉမႃးၶၢႆပၼ်လႄႈ ဢၼ်ၵႅင်ႉၶေႃးသဵၼ်ႇတိူဝ်ႇၶဝ် တေဢဝ်ငိုၼ်းလဵင်ႉဝႆႉၼၼ်ႉ ပဵၼ်ၵေႃႉလႂ် တေလႆႈႁူႉၸႅင်ႈလႅင်းတႄႉတႄႉၶႃႈၼႃႇ။ မိူဝ်ႈၵူႈပွၵ်ႈတႄႉ ၽႂ်ၶႂ်ႈၶဝ်ႈၵေႃႈၶဝ်ႈ ၽႂ်ၶႂ်ႈဢွၵ်ႇၵေႃႈဢွၵ်ႇ ၽႂ်မေႃၵႃႉမေႃၶၢႆၵေႃႈ ၵႂႃႇၸူးၵႅင်ႉၶေႃးသဵၼ်ႇတိူဝ်ႇၶဝ်လႆႈၶႃႈၼႃႇ။ မိူဝ်ႈတၢင်းၶဝ်ၼႃႇ မိူဝ်ႈၶဝ်တေၸၢင်ႈမႃး ဝၢႆးသေမၼ်းပဵၼ်ၶၢဝ်ႇသေ မၢၼ်ႈလိုပ်ႈၶဝ်ၵႂႃႇ လၢႆတီႈလၢႆတၢင်းယဝ်ႉၼၼ်ႉၼႆႉ သူၼ်သိၼ်သၢၼ်ၵၼ်ၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းၼွင် မိူၼ်တၢင်းသိုၵ်းမၢၼ်ႈၵေႃႈ ဢၢင်ႈမႃးလိပ်ႈၵေႃႈ ဢၢင်ႈမႃးသိမ်း။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵႂႃႇသိမ်းပႅတ်ႈတၢင်း ယွၼ်ႉပိူဝ်ႈသင်ၼႆ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇသိမ်းတၢင်းၼႆၼႆႉ ၸိုဝ်ႈသဵင်ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ တေလုၵ်ႉၵႂႃႇၼႃႇ၊ SSPP ၼၼ်ႉ တေလုၵ်ႉၵႂႃႇ။ ဢၼ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶႃႈဢမ်ႇလႆႈမၢႆထိုင်ဝႃႈ ၵူၼ်းၵူႈၵေႃႉ တေၵဵဝ်ႇၶွင်ႈၶႃႈၼႃႇ။ ၵူၺ်းၵႃႈ ၵူၼ်းဢၼ်ၵဵဝ်ႇၶွင်ႈမၼ်းၼၼ်ႉ မၼ်းမီးၼမ်ဝႆႉၼႃႇ။ မိူၼ်ၸိူင်ႉၼင်ႇ သိုၵ်းၼႂ်းပိုၼ်ႉတီႈၶႃႈၼေႃႈ၊ မိူၼ်ၸိူင်ႉၼင်ႇ တၢင်းလၢႆးၶႃႈၸိူဝ်းၼႆႉတႄႉ မိူဝ်ႈတၢင်းၵေႃႈ ၶဝ်တေယူႇဝႆႉတီႈ 758 ႁူမ်ႈမိုဝ်းၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵူၼ်းႁူမ်ႇလူမ်ႈဝႆႉထပ်းၼေႃႈ။ ၵမ်းၼႆႉ တပ်ႉသိုၵ်း 758 ၵေႃႈ ႁူမ်ႇလူမ်ႈဝႆႉထပ်းၼႂ်း။ ၵမ်းၼႆႉ ၵူၼ်းမိူင်းၼႆႉၵေႃႈ ၶဝ်ၶၢၼ်းၵႂႃႇပႂ်ႉဝႆႉၼေႃႈ မိူဝ်ႈတၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ သိုၵ်းမၢၼ်ႈၵေႃႈ မိူဝ်းလိုပ်ႈၼၼ်ႉၶႃႈၼေႃႈ။ ပေႃးသိုၵ်းမၢၼ်ႈမိူဝ်းလိုပ်ႈၵေႃႈ ၶဝ်ပၢႆႈမိူဝ်းတၢင်းပွတ်းမိူင်းၶုၼ်ၼေႃႈ။ မိူင်းၶုၼ်ၼႆႉၵေႃႈ တေပဵၼ်ၸႄႈဝဵင်းမိူင်းၵိုင်ၵေႃႈၼေႃႈ၊ မၼ်းပဵၼ်ဢိူင်ႇမိူင်းၶုၼ် ၶဝ်ၵေႃႈတေပၢႆႈမိူဝ်းတၢင်းၼႆႉ။ ယဝ်ႉၵေႃႈ ၼႂ်းၼႃႈတီႈ ၼေႇၵေးသီး ၸိူဝ်းၼႆႉၵေႃႈ ၶဝ်တေမိူဝ်းယူႇဝႆႉ။ ဝၢႆးလင်မႃးၵေႃႈ သိုၵ်းမၢၼ်ႈၵေႃႈ ၸွမ်းၶႆႈထႅင်ႈၼေႃႈ၊ သိုၵ်းမၢၼ်ႈၵေႃႈ ၸွမ်းၶႆႈထႅင်ႈ။ သိုၵ်းမၢၼ်ႈၼႆႉ မၼ်းၶႆႈၸိူင်ႉႁိုဝ်ၼႆ ယွၼ်ႉပိူဝ်ႈမၼ်းလူဝ်ႇဢဝ်ၼႃႈၶႃႈၼႃႇ၊ ယွၼ်ႉပိူဝ်ႈမိူင်းၶႄႇၼႆႉၵေႃႈ တဵၵ်းမၼ်းမႃးႁႅင်းႁႄ ပေႃးဝႃႈမၼ်းႁဵတ်းၽေႃႇၼမ်ႉၼႄတူဝ်မၼ်းၼႆ ၶႄႇၵေႃႈၸၢင်ႈပၼ်ႁႅင်းၸၢဝ်းၶိူဝ်း ယိပ်းၵွင်ႈၵၢင်ႇၸိူဝ်းၼႆႉထႅင်ႈ၊ ၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ ၸၢင်ႈဢဝ်လွင်ႈတၢင်းၸိူဝ်းၼႆႉသေလႄႈ ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇထႅင်ႈ ၸင်ႇဝႃႈၸၢင်ႈလႆႈတၢင်းၸွႆႈထႅမ်တီႈသိုၵ်း လႆႈတၢင်းၸွႆႈထႅမ်တီႈမိူင်းၶႄႇ။ ၸင်ႇဝႃႈသိုၵ်းမၢၼ်ႈမၼ်းၵူဝ်ဝႃႈ မိူင်းၶႄႇၼႆႉ ဢၼ်သိုၵ်းမၢၼ်ႈၵူဝ်ၼႆႉ မၼ်းၵူဝ်တရူၼ်းၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၸၢဝ်းၶိူဝ်းၶဝ်ၼႆႉ မိူဝ်ႈၶဝ်တေၸႃႉလုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈၼႆႉ ၶဝ်တေၸႂ်ႉတရူၼ်းၼမ်ဝႆႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမိူဝ်ႈၼၼ်ႉ သိုၵ်းမၢၼ်ႈၼႆႉ ပႆႇမီးတရူၼ်းၶႃႈၼႃႇ။ သိုၵ်းမၢၼ်ႈၼႆႉ တိုၵ်ႉမီးၶိူင်ႈၵွင်ႈလူင် လၢႆၸိူဝ်ႉလၢႆလွင်ႈ မီးၶိူင်ႈမိၼ် ၵူၺ်းၵႃႈ တရူၼ်းၼႆႉ ၶဝ်ပႆႇလႆႈၸႂ်ႉ။ မိူဝ်ႈၼၼ်ႉ ၸၢဝ်းၶိူဝ်းလႆႈမႃးတင်းၼေႃႈ။ မိူဝ်ႈၵဝ်ႈၵၢင်ႉၶဝ် ထီႇၼႆႉ ၶဝ်ယၢၵ်ႈၶၢႆၶဝ် တိုၵ်းသိုၵ်းမၢၼ်ႈ 1027 ၼၼ်ႉၼႆႉ ၵိုင်ႉၵၢင်ႉပေႉလႆႈဝႆး ယွၼ်ႉပိူဝ်ႈမိူဝ်ႈၼၼ်ႉ လႆႈတရူၼ်းတီႈမိူင်းၶႄႇၶႃႈ။ မိူင်းၶႄႇၼႆႉ ပွႆႇၵူၼ်းမႃးယူႇၼႂ်းၵဝ်ႈၵၢင်ႉ သွၼ်မႃးၼႆဢမ်ႇၵႃးၼႆႉ ဢဝ်တရူၼ်းၼႆႉမႃးဝႆႉတင်းၼမ်တင်းလၢႆၶႃႈၼႃႇ ၼႂ်းၼႃႈတီႈၵဝ်ႈၵၢင်ႉၶဝ်ၼႃႇ။ မိူဝ်ႈလဵဝ်ၼႆႉ ၵဝ်ႈၵၢင်ႉၼႆႉ တေပဵၼ်ၸုမ်းတီႈမီးတရူၼ်းၼမ်ဝႆႉၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ မိူၼ်ၸိူင်ႉၼင်ႇ ထီႇၼႆႉ ၶဝ်ၸိူဝ်းၼႆႉၵေႃႈ ဢမ်ႇပေႃးလႆႈၸႂ်ႉတရူၼ်းတႄႉတႄႉၶႃႈ။ ယွၼ်ႉပိူဝ်ႈၼႆ ၶႄႇၼႆႉ ၶႂ်ႈထီႇၼႆႉၼႆႉ ယွမ်းသုမ်းတေႃႇသိုၵ်းမၢၼ်ႈ ယဝ်ႉၵေႃႈ ႁႂ်ႈထီႇၼႆႉၼႆႉ ယွမ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႆလႄႈ ယႃႇပေႁႂ်ႈထီႇၼႆႉၼႆႉ ပဵၼ်ဢဵၼ်ႁႅင်းတွၼ်ႈတႃႇ PDF ၸင်ႇဝႃႈ မိူင်းၶႄႇၼႆႉ ဢမ်ႇၶၢႆတရူၼ်းပၼ် TNLA။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ၵမ်းလိုၼ်းမႃးၼႆႉ ႁဝ်းတေလႆႈႁၼ်ဝႃႈ TNLA ၼၼ်ႉ တိုၵ်းတီႈလႂ်ၵေႃႈ လႆႈထွႆလႆႈ ဢမ်ႇပေႉလႆႈသိုၵ်းမၢၼ်ႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်မၢင်တဵမ်တီႈ တရူၼ်းမၢင်တဵမ်တီႈ ၵူၺ်းၵႃႈ TNLA သမ်ႉတႃႇတေၶိုၼ်းၶဵင်ႇတႃႉတေႃႇသိုၵ်းမၢၼ်ႈၼႃႇ ဢဝ်ႁႅင်းၵူၼ်းဝႃႈၵူၺ်း။ ၵူၺ်းၸိူင်ႉၼၼ်ၼႃႇ မၼ်းၵေႃႈ ၵိုင်ႇငၢမ်ႇႁႅင်းဢၼ်ၼၼ်ႉၶႃႈၼေႃႈ၊ ႁႅင်းမၼ်းၵိုင်ႇတၢၼ်ႇၵၼ်ၼႆၵေႃႈ ၸင်ႇဝႃႈ TNLA ၵေႃႈလႆႈသုမ်း။ တရူၼ်းၵေႃႈ ႁဝ်းၵေႃႈတေဢမ်ႇပေႃးလႆႈႁၼ် TNLA ၶဝ်ဢဝ်မႃးၸႂ်ႉတိုဝ်းၼႂ်းပၢင်တိုၵ်းတႄႉတႄႉ။ ယွၼ်ႉပိူဝ်ႈမိူင်းၶႄႇၶဝ်ၼၼ်ႉ ပဝ်ႉမၢႆသုင်သုတ်းမိူင်းၶႄႇၼၼ်ႉ ၶႂ်ႈႁႂ်ႈ TNLA ၼႆႉ သုမ်းပၢင်သိုၵ်းတီႈၼႆႈ သုမ်းၵၢၼ်သိုၵ်းတီႈၼႆႈ ယဝ်ႉၵေႃႈ ႁႂ်ႈၶိုၼ်းထွႆလင်ၶိုၼ်း။ ပေႃးထွႆလင်ၶိုၼ်းၼႆ သိုၵ်းမၢၼ်ႈၵေႃႈ တေဢမ်ႇလႆႈဢဝ်ႁႅင်းမၼ်းၼႆႉ ၵႂႃႇတိုၵ်းသႂ်ႇ TNLA ၼႃႇ။ မၼ်းၵေႃႈတေႁဵတ်းႁႂ်ႈၼႂ်းပိုၼ်ႉတီႈၼၼ်ႉ လႆႈမီးၵၢၼ်ၵႃႉၵၢၼ်ၶၢႆတေႃႇမိူင်းၶႄႇၶိုၼ်း လႆႈၵတ်းယဵၼ်ၵႂႃႇၶိုၼ်း။ မိူဝ်ႈလဵဝ်ၼႆႉ မိူင်းၶႄႇတႄႉ ၶႂ်ႈမၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်ၼႆ တႄႉဝႃႈ ၵမ်းၼႆႉ ပေႃးဝႃႈမၼ်းၵဵဝ်ႇၶွင်ႈၼႂ်းၵႅင်ႉၶေႃးသဵၼ်ႇတိူဝ်ႇၼႆ မိူဝ်ႈတၢင်းၼႆႉ တီႈႁဵတ်းႁႂ်ႈသၢမ်ၸုမ်းပီႈၼွင်ႉပေႉလႆႈဝႆးၼႆႉ ယွၼ်ႉပိူဝ်ႈၶဝ်ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ။ ၵမ်းၼႆႉ သိုၵ်းမၢၼ်ႈၼႆႉ တႃႇတေလႆႈၼႃႈလႆႈတႃတီႈမိူင်းၶႄႇၶိုၼ်း လႆႈတၢင်းၸွႆႈထႅမ်တီႈမိူင်းၶႄႇၼၼ်ႉ မၼ်းၵေႃႈတေၶိုၼ်းၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉတႄႉ သိုၵ်းမၢၼ်ႈၵေႃႈပဵၼ်ၵူၼ်းလဵင်ႉဝႆႉၵူၺ်း၊ သိုၵ်းၵဝ်ႈၵၢင်ႉၶဝ် ၵူႈပွၵ်ႈၵေႃႈ ၶဝ်ၵေႃႈပဵၼ်ၵူၼ်းလဵင်ႉဝႆႉ ၵႅင်ႉၶေႃးသဵၼ်ႇတိူဝ်ႇၵူၺ်းၵေႃႈ ၵူၺ်းၵႃႈ ဝၢႆးလင်မႃးၼၼ်ႉၼႆႉ တႃႇတေလႆႈၸိုဝ်ႈသဵင်တီႈလီၼၼ်ႉ ၼင်ႇႁိုဝ်မိူင်းၶႄႇတေၸွႆႈထႅမ်ၼၼ်ႉၼႆႉ လိူဝ်သေဝႃႈ ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ ဢမ်ႇမီးတၢင်းလႂ်။ မိူဝ်ႈၼၼ်ႉၼႃႇဝႃႈ TNLA ဢဝ်ႁဵတ်းႁႂ်ႈၵူဝ်းၵၢင်ႉၼႆႉ ၶဝ်ႈပၢင်တိုၵ်းႁၢဝ်ႈႁႅင်းဝႆႉၼေႃႈ။ ၵူၺ်းၵႃႈ ဝၼ်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈၵူဝ်းၵၢင်ႉ ၶိုၼ်းထွႆယဵၼ်ႁၢႆလၢႆလူင်းၵႂႃႇၼႆႉ ယွၼ်ႉပိူဝ်ႈ ၼႃႈတီႈပုၼ်ႈၽွၼ်း ဢၼ်ၶႄႇပၼ်မႃးၼၼ်ႉ မၼ်းသုတ်းသဵင်ႈယဝ်ႉၼႃႇ မၼ်းသုတ်းသဵင်ႈယဝ်ႉ။ ပေႃးမၼ်းတေသိုပ်ႇၶဝ်ႈပၢင်တိုၵ်းၵႂႃႇတိၵ်းတိၵ်းၼႆႉ မၼ်းတေဢမ်ႇၸႂ်ႈ ၵဵမ်းၵႅင်ႉၶေႃးသဵၼ်ႇတိူဝ်ႇလႄႈ လွင်ႈပၢႆးမၢၵ်ႈမီးမိူင်းၶႄႇၵေႃႈ မၼ်းတေပဵၼ်ၶၵ်ႉတွၼ်ႈၵၢၼ်မိူင်းလႄႈ တေႁဵတ်းႁႂ်ႈ PDF ၼႆႉ မီးႁႅင်းတိုဝ်းလိူဝ်မႃးၼႃႇ။ ဢၼ်သိုၵ်း ဢၼ်မိူင်းၶႄႇမႆႈၸႂ်လႄႈ ဢၼ်သိုၵ်းမၢၼ်ႈမႆႈၸႂ်ၼႆႉ မၼ်းမႆႈၸႂ် PDF ၶႃႈ။ မၼ်းမႆႈၸႂ် PDF။ ပီႈၼွင်ႉၶဝ်ဝႃႈ ပူၼ်ႉမႃး 2-3 လိူၼ်ၼႆႉ ၶဝ်မႃးယူႇတၢင်းဝၢၼ်ႈၽၵ်းၵီး မိူင်းသူႈၼႆႉၶႃႈ ၼႆၶႃႈလူး ၼႆၶႃႈ။ ဢေႃႈၶႃႈ လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းပဵၼ်ၵဵမ်းပၢႆးမၢၵ်ႈမီးၵူၺ်း ၵႅင်ႉၶေႃးသဵၼ်ႇတိူဝ်ႇၼႆႉၼႃႇ။ ၵူၺ်းၵႃႈ ၵႃႈၼႂ်းမိူင်းၶႄႇၶဝ်ၼႆႉ သမ်ႉ သမ်ႉသုမ်းပုၼ်ႈမၼ်းၼမ်ႁႅင်းၼႃႇ။ ၵူၼ်းၵေႃႈပဵၼ်ၵူၼ်းၶႄႇ ႁဵတ်းႁႂ်ႈၸိုဝ်ႈသဵင်မိူင်းၶႄႇလူႉ။ ၵမ်းၼႆႉ ၵႅင်ႉၶေႃးသဵၼ်ႇ